မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈၵမ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 10 မူင်း 12 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီး သီႇႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈယိုဝ်းၵူၼ်းမိူင်းတၢႆ တီႈမိူင်းယၶႅင်ႇ။ ႁူဝ်ၶေႃႈၶၢဝ်ႇထီႉသွင် မၢၵ်ႇတႅၵ်ႇတီႈဝဵင်းၵူတ်ႉၶၢႆ လုၵ်ႈဢွၼ်ႇလႆႈလူႉတၢႆၼိုင်ႈၵေႃႉ မၢတ်ႇၸဵပ်းထႅင်ႈႁႃႈၵေႃႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းဝဵင်းမွၵ်ႉဢူဝ်း။ ႁူဝ်ၶေႃႈၶၢဝ်ႇထီႉသီႇ သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်းတူင်ႉၼိုင် ၽၢႆႇႁွင်ႇထုင်ႉမၢဝ်း ၸႄႈဝဵင်းၼမ်ႉၶမ်း။ ၸမ်ၼႃႈလိၼ် 701 တပ်ႉသိုၵ်းၸိုင်ႈတႆး RCSS ဝႃႈၼႆ ဢေႃႈၶႃႈ။ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢဝ်ပၼ်ႁႅင်း ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ ဢေႃႈၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇၵူႈၵေႃႉၶႃႈ ဢေႃႈၶႃႈ။ ဢဝ်ၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ သိုၵ်းမၢၼ်ႈယိုဝ်းၵူၼ်းမိူင်းတၢႆလႄႈ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ဢမ်ႇမီးလွင်ႈတၢင်းတႃႇတေယိုဝ်းၵူၼ်းမိူင်း။ မိူဝ်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ႁႃႁၼ် ၶပ်ႉတူဝ်တၢႆ ၵူၼ်းဝၢၼ်ႈၶိင်ႇၶႃႇလီႇ ၸႄႈဝဵင်းယႃႉတေႉတွင်ႇ မိူင်းရၶႅင်ႇ ၵေႃႉၼိုင်ႈ ဢၼ်ထုၵ်ႇသိုၵ်းမၢၼ်ႈ တင်ႈၸႂ်ယိုဝ်းတၢႆ မိူဝ်ႈၵၢင်လိူၼ်ထီႉ 7 2020 သေ ၽၢႆႇသိုၵ်းမၢၼ်ႈ ဢမ်ႇမီးလွင်ႈတၢင်း တႃႇတေ ပိုတ်းယိုဝ်းၵူၼ်းမိူင်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 7 2020 ၶႃႈ လိူၼ် 8 လွင်ႈ 9 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၶိင်ႇၶႃႇလီႇသေ ဝၢႆးသေ သဵင်ၵွင်ႈယဵၼ်ၼၼ်ႉၼႃႇ သိုၵ်းမၢၼ်ႈသၢမ်ၵေႃႉ ၶဝ်ႈၵႂႃႇၼႂ်းဝၢၼ်ႈလႄႈ ၵႂႃႇယိုဝ်းတၢႆၵူၼ်းမိူင်း ၸိုဝ်ႈ ဢူးထုၼ်းမွင်ႇၸဵင်ႇ ဢႃႇယု 60 ပီ ၽၢႆႇၼႃႈမေးမၼ်းၸၢႆး တေႃႇဢူးတိၼ်ၺုၼ်ႉ ၵမ်းလဵဝ်လႄႈ သိုၵ်းမၢၼ်ႈလၢၵ်ႈဢဝ်ၶၢပ်ႈတူဝ် ဢူးထုၼ်းမွင်ႇၸဵင်ႇ ဢွၵ်ႇၵႂႃႇၸွမ်းသေ ထိုင်မႃး မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 12 ၶမ်ႈ မႃးၸင်ႇႁႃႁၼ်ၶၢပ်ႈတူဝ်မၼ်းၸၢႆး တီႈၼႂ်းလုၵ်းထၢင်ၶီႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈယိုဝ်းၽူဝ် တေႃႇဢူးတိၼ်ၺုၼ်ႉတၢႆသေ မၼ်းၼၢင်းလၢတ်ႈၼႄလွင်ႈပိူင်ပဵၼ်တႄႉဝႃႈ မိူဝ်ႈသိုၵ်းမၢၼ်ႈႁၼ်ႁဝ်းၶႃႈၼၼ်ႉၼႃႇ သိုၵ်းမၢၼ်ႈထၢမ်ၽူဝ်ၶႃႈႁဝ်းဝႃႈ မီးဢႃႇယုၵႃႈႁိုဝ်ၼႆသေ မၼ်းၸၢႆးၵေႃႈတွပ်ႇဝႃႈ မီးဢႃႇယု 60 ယဝ်ႉၼႆလႄႈ သိုၵ်းမၢၼ်ႈၵေႃႈဢဝ်ၵွင်ႈပၢင်ႉၽၢႆႇၼႃႈၵမ်းလဵဝ်ဢႃႈ။ ၶႃႈၵေႃႈၵူဝ်ဢမ်ႇႁတ်းတၵ်ႉသဵင်လၢတ်ႈသင်ဢႃႈ။ တီႈၼႂ်းဝၢၼ်ႈသမ်ႉ ဢမ်ႇမီးၵူၼ်းသေၵေႃႉယဝ်ႉဢႃႈ။ ၶၢပ်ႈတူဝ်ၽူဝ်ၶႃႈၼၼ်ႉၵေႃႈ သိုၵ်းမၢၼ်ႈဢဝ်ၸွၵ်းယဵတ်ႈသႂ်ႇထူင်သေ လၢၵ်ႈဢွၵ်ႇၵႂႃႇၸွမ်းၶဝ်ဢႃႈ။ မိူဝ်ႈၶဝ်ဢွၵ်ႇၵႂႃႇၼၼ်ႉၼႃႇ ယင်းလၢတ်ႈထႅင်ႈဝႃႈ မႄႈထဝ်ႈ ပေႃးထိုင်ၵၢင်ၶမ်ႈ တေမႃးဢဝ်တၢႆပႃးမႂ်းယူႇ ဝႃႈၼင်ႇၼႆဢႃႈ။ ပီႈၼွင်ႉဢူးထုၼ်းမွင်ႇၸဵင်ႇၵေႃႉၼိုင်ႈ လၢတ်ႈၼႄဝႃႈ ၵူၼ်းၼႂ်းဝၢၼ်ႈလႆႈဢွၼ်ၵၼ် သွၵ်ႈႁႃၶၢပ်ႈတူဝ်ဢူးထုၼ်းမွင်ႇၸဵင်ႇ လၢႆဝၼ်းထပ်းၵၼ်ယူႇ ဢမ်ႇႁႃႁၼ်။ ထိုင်မႃးမိူဝ်ႈၼႆႉ ယၢမ်းၵၢင်ၼႂ် 8 မူင်းဢႃႈ ၵူၼ်းၼႂ်းဝၢၼ်ႈ လႆႈႁၼ်ၶၢပ်ႈတူဝ်ဢူးထုၼ်းမွင်ႇၸဵင်ႇ တီႈၼႂ်းလုၵ်းထၢင်ၶီႈ။ ထၢင်ၶီႈၼၼ်ႉၼႃႇ ဝူဝ်းၵႂႃႇယဵပ်ႇၺႃးလိၼ်ဢႃႈ ဢၼ်ထူမ်ၼိူဝ်မၼ်းပွင်ႇလႄႈ ဢၢႆတူႇဢၢႆၼဝ်ႈ ဢွၵ်ႇမႃးတီႈၼၼ်ႈ ဝႃႈၼႆ။ ၸွမ်ႁၢၼ် ထုၼ်းထုၼ်းငီႇ ၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ လၢတ်ႈဝႃႈ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼၼ်ႉသေ ၽၢႆႇသိုၵ်းမၢၼ်ႈ ဢမ်ႇမီးလွင်ႈတၢင်းတႃႇတေပိုတ်းယိုဝ်းလႄႈ တီႈဝၢၼ်ႈၶဵင်ႇၶႃႇလီႇၼၼ်ႉၵေႃႈ ၵူၼ်းမိူင်းဢမ်ႇလႆႈတၢႆသေၵေႃႉ ၼႆယူႇယဝ်ႉ။ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ၸုမ်းပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ၼင်ႇၵၼ်ၼႃႇ တေႃႇထိုင်လိူၼ်ထီႉ 8 2020 သဵင်ႈသေတႃႉ သွင်ၽၢႆႇမီးလွင်ႈပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်းယႂ်း ၼႆယဝ်ႉ ဝႃႈၼႆ ဢေႃႈၶႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈယိုဝ်းတၢႆ ၵူၼ်းမိူင်း ၸၢဝ်းၶိူဝ်းရၶႅင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိုဝ်းတၢႆတႄႇမိူဝ်ႈၵၢင်လိူၼ်ၼႆႉၼေႃႈ သမ်ႉမႃးႁၼ်ဢဝ်မိူဝ်ႈလိူၼ်သဵင်ႈဝၼ်းၼႆႉၵူၺ်းၼႃႇ ဝၼ်းထီႉ 31 လိူၼ်ထူၼ်ႈ 7 2020 ၼႆႉၵေႃႈ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉၼႆႉ ပီႈၼွင်ႉတႆးႁဝ်းၶႃႈ လႆႈထုၵ်ႇၶႃႈတၢႆ ႁႅမ်တၢႆ ဢမ်ႇမီးၵႃႈမီးၶၼ်ၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၶဝ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်းၵေႃႈဝႃႈလႆႈၶႃႈ။ ၶဝ်ႈမႃးၶႃႈတၢႆလူလၢႆ ႁႅမ်တၢႆပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ်ယဝ်ႉၵေႃႈတင်းလၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈယိုဝ်းတၢႆၼႆႉၼေႃႈ ၵူၼ်းမိူင်းရၶႅင်ႇၼႆႉၼေႃႈ မိူဝ်ႈၵၢင်လိူၼ်ပူၼ်ႉမႃးၼၼ်ႉၼႆႉၼေႃႈ ၵေႃႈတိုၵ်ႉႁႃႁၼ် ဝၼ်းမိူဝ်ႈၼႆႉ လိူၼ်သဵင်ႈ 31 ၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉတႄႉဝႃႈဝႃႈၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ မၢၵ်ႇတႅၵ်ႇတီႈၵူတ်ႉၶၢႆ လုၵ်ႈဢွၼ်ႇလူႉတၢႆၼိုင်ႈၵေႃႉ မၢတ်ႇၸဵပ်းထႅင်ႈႁႃႈၵေႃႉ။ မိူဝ်ႈဝႃး ဝၼ်းထီႉ 30 လိူၼ်ထူၼ်ႈ 7 လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းတၢင်းၶမ်ႈ မွၵ်ႈ 4 မူင်း မၢၵ်ႇတႅၵ်ႇတီႈဝၢၼ်ႈၶူဝ်တိုင် ဢိူင်ႇမၢၼ်ႈၵၢတ်ႇ ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇလႄႈ ၸၢၵ်ႇမၢၵ်ႇတိူဝ်ႉၸပ်းၺႃးလုၵ်ႈဢွၼ်ႇႁူၵ်းၵေႃႉ တႃႇၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းလႄႈ လူႉသဵင်ႈတၢႆၵႂႃႇၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ လုၵ်ႈဢွၼ်ႇ တိုၵ်ႉလဵၼ်ႈယူႇၼႃႈႁိူၼ်းၼၼ်ႉၼႃႇ မၢၵ်ႇသမ်ႉၵိုင်ႉၵၢင်ႉတႅၵ်ႇလႄႈ လႆႈမၢတ်ႇၸဵပ်းၵႂႃႇ။ မိူဝ်ႈၽွင်းမၢၵ်ႇတႅၵ်ႇၼၼ်ႉၼႃႇ ၸဝ်ႈႁိူၼ်းဢမ်ႇလႆႈယူႇတီႈႁိူၼ်းၼႆယဝ်ႉ။ လုၵ်ႈဢွၼ်ႇဢၼ်လႆႈမၢတ်ႇၸဵပ်းၵႂႃႇၼၼ်ႉ ၵေႃႈယူႇၼႂ်းၵႄႈဢႃႇယု 5 ၶူပ်ႇ ထိုင် 7 ၶူပ်ႇသေ ပီႈၼွင်ႉၸၢဝ်းၶိူဝ်း ပေႃႈမႄႈလုၵ်ႈဢွၼ်ႇၶဝ် သူင်ႇၵႂႃႇယူတ်းယႃတူဝ်တီႈႁူင်းယႃသေတႃႉ လုၵ်ႈဢွၼ်ႇယိင်းၵေႃႉၼိုင်ႈ ၸိုဝ်ႈႁွင်ႉ ၼၢင်းၵဵင်ၶမ်း ဢႃႇယု 5 ၶူပ်ႇတႄႉ ယွၼ်ႉဝႃႈလႆႈတၢင်းမၢတ်ႇၸဵပ်းႁၢဝ်ႈႁႅင်း ၸၢၵ်ႇမၢၵ်ႇတိူဝ်ႉၸပ်းတီႈၵွၵ်းႁူဝ်လႄႈ လႆႈလူႉသဵင်ႈတၢႆၵႂႃႇတီႈႁူင်းယႃၵူတ်ႉၶၢႆ ယၢမ်းၵၢင်ၶိုၼ်း 9 မူင်း 40 မိၼိတ်ႉၼၼ်ႉၼႆယဝ်ႉ။ ၼႂ်းလုၵ်ႈဢွၼ်ႇဢၼ်မၢတ်ႇၸဵပ်းႁႃႈၵေႃႉၼၼ်ႉၼႃႇ တႃႇသၢမ်ၵေႃႉ ဢေးလၢဝ် မၢတ်ႇၸဵပ်းတီႈၵွၵ်းႁူဝ်ၽၢႆႇသၢႆႉ၊ ၸၢႆးၵျေႃႇထုၼ်း မၢတ်ႇၸဵပ်းတီႈၶႃသွင်ၽၢႆႇလႄႈ ၸၢႆးဢွင်ႇၼၢႆႇ မၢတ်ႇၸဵပ်းတီႈပဵမ်ႉၽၢႆႇသၢႆႉသေ ယွၼ်ႉဝႃႈမၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈၶိုၼ်းသူင်ႇတူဝ်ၵႂႃႇယူတ်းယႃ တီႈႁူင်းယႃဝဵင်းလႃႈသဵဝ်ႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၶဝ်တႄႉ လၢမ်းၶၢတ်ႈဝႃႈ မၢၵ်ႇၼၼ်ႉ လႅပ်ႈတေၽင်ဝႆႉၼႃႈႁိူၼ်းၼၼ်ႉသေ လုၵ်ႈဢွၼ်ႇၶဝ် ၵႂႃႇလဵၼ်ႈႁိမ်းႁွမ်းၼၼ်ႉလႄႈ ၸင်ႇလႆႈၵိုင်ႉၵၢင်ႉတႅၵ်ႇၵႂႃႇၼႆယဝ်ႉ။ မၢၵ်ႇဢၼ်လႆႈတႅၵ်ႇၵႂႃႇပွၵ်ႈၵမ်းၼႆႉ ဢမ်ႇလႆႈႁူႉဝႃႈပဵၼ်မၢၵ်ႇၶွင်ၸုမ်းလႂ်ၼႆသေတႃႉ မိူဝ်ႈပူၼ်ႉမႃး 10 လိူၼ်ၼၼ်ႉၼႃႇ သိုၵ်းမၢၼ်ႈတပ်ႉမ 99 ယၢမ်ႈၵႂႃႇၼွၼ်းတီႈၼၼ်ႉသေ ႁိမ်းႁွမ်းဝၢၼ်ႈၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်း TNLA ယၢမ်ႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇ။ မိူဝ်ႈၽွင်းပဵၼ်ပၢင်တိုၵ်းၼၼ်ႉၵေႃႈ ၵူၼ်းဝၢၼ်ႈၶဝ် ယၢမ်ႈပၢႆႈၽေးၵႂႃႇယူႇသွၼ်ႈသဝ်း တၢင်ႇဝၢၼ်ႈယဝ်ႉပွၵ်ႈၼိုင်ႈ ၼႆယဝ်ႉဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 8 လိူၼ်ထူၼ်ႈ 7 2020 လိူၼ် 8 လွင် 4 ၶမ်ႈ ပီတႆး 2114 ၼီႈ ယၢမ်းၵၢင်ဝၼ်းၼၼ်ႉၵေႃႈ မၢၵ်ႇလူင်တႅၵ်ႇၼိုင်ႈလုၵ်ႈ တီႈၼႂ်းသူၼ်ၶဝ်ႈၵၢပ်ႇ ႁိမ်းဝၢၼ်ႈၼမ်ႉၶွၼ် ဢိူင်ႇပၢင်ၵႆႇ ၸႄႈဝဵင်းၵူတ်ႉၶၢႆလႄႈ မီးၵူၼ်းမၢတ်ႇၸဵပ်းၵႂႃႇ ၸဵတ်းၵေႃႉယဝ်ႉမိူၼ်ၵၼ် ဝႃႈၼႆၼေႃႈၶႃႈ။ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဝႃႈတေပဵၼ် ၵူၼ်းၼုမ်ႇၵူၼ်းထဝ်ႈၼႆႉၼေႃႈ လုၵ်ႈဢွၼ်ႇသၢမ်ပၢၼ်ၸဵတ်းသႅၼ်းၼႆႉၵေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵွပ်ႈဝႃႈ ၵႆႉၵႆႉယဵပ်ႇၺႃးမၢၵ်ႇ ဢမ်ႇၼၼ်ၵေႃႈ ပိူၼ်ႈဢဝ်မၢၵ်ႇပွႆႇမႃး ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ လုၵ်ႈဢွၼ်ႇဢႃႇယု 5 ၶူပ်ႇ ထိုင် 7 ၶူပ်ႇၵူၺ်းၼႆႉၼေႃႈ ဢမ်ႇမီးတၢင်းႁူႉတၢင်းႁၼ်ၼမ်ၼႆႉၼေႃႈ ၵွပ်ႈၼၼ်လႄႈ ဝူၼ်ႉဝႃႈ တိုၵ်ႉၵႂႃႇလႄႇ ၵႂႃႇလဵၼ်ႈ မူၼ်ႈသိူဝ်းၵၼ်ယူႇၼၼ်ႉၼႆႉၼေႃႈ ၵႂႃႇယဵပ်ႇၺႃးမၢၵ်ႇသေလႄႈ လႆႈလူႉတၢႆၵႂႃႇၼိုင်ႈၵေႃႉ မၢတ်ႇၸဵပ်းထႅင်ႈႁႃႈၵေႃႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈၸဵဝ်းႁၢႆၸဵဝ်းၶႅၼ်းသေၵမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉၶႃႈ။ ဢေႃႈၶႃႈ သိုပ်ႇမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းဝဵင်းမွၵ်ႉဢူး။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 11 ၶမ်ႈ ပီတႆး 2114 ၼီႈ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈၼႃႇ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းဝဵင်းမွၵ်ႉဢူး မိူင်းရၶႅင်ႇသေ ထိုင်ၶၢဝ်းယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်သွင်လမ်း ၵႂႃႇတိုၵ်းယိုဝ်းၸွႆႈ သိုၵ်းၶဝ် ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄသိုဝ်ႇၶၢဝ်ႇ RFA ဝႃႈ တႄႇယၢမ်းၵၢင်ၼႂ် မွၵ်ႈ 5 မူင်း သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈၼႃႇ လႆႈပဵၼ်ပၢင်တိုၵ်းၵၼ် ၸွမ်းတူင်ႇတၢင်ႇ တွင်ႇၽိဝ်ႇသႄႇ ဢၼ်ယၢၼ်ၵႆတင်းဝဵင်းမွၵ်ႉဢူး မွၵ်ႈ 1 လၵ်းၼၼ်ႉသေ ထိုင်ယၢမ်းႁူဝ်ၶမ်ႈ သိုၵ်းမၢၼ်ႈ ဢဝ်ႁိူဝ်းမိၼ်သွင်လမ်း မႃးၵႂႃႇယိုဝ်းၸွႆႈ သိုၵ်းမၢၼ်ႈၶဝ် ဢွင်ႈတီႈသွင်ၽၢႆႇပဵၼ်ပၢင်တိုၵ်းၵၼ်ၼၼ်ႉ တေႁိုင်မွၵ်ႈယူႇ 30 မိၼိတ်ႉ ဝႃႈၼႆ။ ယွၼ်ႉပၢင်တိုၵ်းသေ လုၵ်ႉတီႈဝၢၼ်ႈတဵင်ႇၺူဝ်ႇ တေႃႇထိုင် တၢင်းၶဝ်ႈဝဵင်းမွၵ်ႉဢူး သဵၼ်ႈတၢင်းလူင် ၸိတ်ႉတူၺ်ႇ တႃႈၵုင်ႈ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်းသေ ဢွင်ႈတီႈသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်းယိုဝ်းၼၼ်ႉၵေႃႈ ဢမ်ႇပေႃးယၢၼ်ၵႆတင်းဝဵင်းမွၵ်ႉဢူးလႄႈ ၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ်ၵူဝ်ႁႄ လႆႈဢွၼ်ၵၼ်ပၢႆႈသွၼ်ႈသဝ်း တီႈလွတ်ႈၽေးဝႆႉၸူဝ်ႈၶၢဝ်း ဝႃႈၼႆ။ ၶၢႆႇသုၶႃႉ ၽူႈတၢင်လၢတ်ႈသိုဝ်ႇၶၢဝ်ႇ သိုၵ်းရၶႅင်ႇ AA တႄႉ လၢတ်ႈဝႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 2020 ယၢမ်းၵၢင်ၼႂ် မွၵ်ႈ 5 မူင်းပၢႆၼၼ်ႉၼႃႇ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ ဢၼ်လုၵ်ႉတၢင်းဝဵင်းမွၵ်ႉဢူးလႄႈ လႆႈပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင်သဵၼ်ႈတၢင်းလူတ်ႉၾႆး လႄႈ သဵၼ်ႈတၢင်းလူင် ၸိတ်ႉတူၺ်ႇ တႃႈၵုင်ႈ ၼိုင်ႈပွၵ်ႈ တီႈႁိမ်းဝဵင်းမွၵ်ႉဢူး ၼိုင်ႈပွၵ်ႈသေ ယၢမ်းႁူဝ်ၶမ်ႈမႃး သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ပိုတ်းယိုဝ်းၸွႆႈသိုၵ်းၶဝ်။ ပၢင်တိုၵ်းပွၵ်ႈၵမ်းၼႆႉ ၽၢႆႇသိုၵ်းမၢၼ်ႈမီးလွင်ႈတူၵ်းသုမ်းၼမ်ယူႇ ဝႃႈၼႆ။ ၵူၺ်းၵႃႈ သိုၵ်းမၢၼ်ႈတူၵ်းသုမ်းၵႂႃႇလၢႆၵေႃႉ ဢၼ်ဝႃႈၼၼ်ႉတႄႉ ၶၢႆႇသုၶႃႉ ဢမ်ႇလႆႈလၢတ်ႈပႃး။ ၵူၼ်းမိူင်းၼႂ်းပိုၼ်ႉတီႈၶဝ် ထတ်းသၢင်ဝႃႈ ဝဵင်းမွၵ်ႉဢူးၼႆႉ ပဵၼ်ဝဵင်းဢၼ်မီးပိုၼ်းၶူဝ်းၶွင်ၵဝ်ႇၵႄႇဝဵင်းၼိုင်ႈလႄႈ ယွၼ်ႉပၢင်တိုၵ်းသေ မီးလွင်ႈတုမ်ႉတိူဝ်ႉပႃး ၶူဝ်းၶွင်ၵဝ်ႇၵႄႇၸိူဝ်းၼၼ်ႉသေဢမ်ႇၵႃး လွင်ႈၶတ်းၸႂ်တႃႇႁႂ်ႈ ပေႃးၶဝ်ႈပႃးၼႂ်းသဵၼ်ႈမၢႆၶူဝ်းၶွင်ၵဝ်ႇၵႄႇလုမ်ႈၾႃႉၼၼ်ႉၵေႃႈ မီးလွင်ႈၸိူင်ႉထိူင်းၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 2020 လိူၼ် 8 လွင်ႈ 3 ၶမ်ႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၼႃႇ ၸုမ်းၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇ REC ပိုၼ်ၽၢဝ်ႇဝႆႉဝႃႈ ၼႂ်းၶၢဝ်းတၢင်းသိုၵ်းရၶႅင်ႇ လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၼႆႉ ၵူၼ်းဢၼ်လႆႈပၢႆႈၽေးပၢင်တိုၵ်း မီးၸမ်ထိုင် 200,000 ယဝ်ႉသေ ၵူၼ်းဢၼ်လႆႈလူႉတၢႆမၢတ်ႇၸဵပ်း ယွၼ်ႉပၢင်တိုၵ်းၵေႃႈ ၼမ်ၶိုၼ်ႈမႃးယူႇတိၵ်းတိၵ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းရၶႅင်ႇၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉ 4 ၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်းတူင်ႉၼိုင် ၽၢႆႇႁွင်ႇထုင်ႉမၢဝ်း ၸႄႈဝဵင်းၼမ်ႉၶမ်း သွၵ်ႈတဝ်ၼႂ်းပိုၼ်ႉတီႈ SSPP လႄႈ တပ်ႉသိုၵ်းၸိုင်ႈတႆး RCSS တူင်ႉၼိုင်လႄႈ ၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ်ၵူဝ်ပဵၼ်ပၢင်တိုၵ်း ဝႃႈၼႆ။ မိူဝ်ႈဝၼ်းထီႉ 30 ထိုင်ဝႃႈဝၼ်းထီႉ 30 ၼႆႉၼေႃႈ ထိုင်မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 7 2020 ၼႂ်းၶၢဝ်းတၢင်း 2 ဝၼ်းၼႆႉ သိုၵ်းလူင်ပွင်ၸိုင်ႈ ဢဵၼ်ႁႅင်းမွၵ်ႈ 300 ၵေႃႉ တူင်ႉၼိုင် ၽိုတ်ႉၸူးတပ်ႉပၢင်သဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SPP/SSA တင်းပွတ်းထုင်ႉမၢဝ်း ယၢမ်းလဵဝ် တပ်ႉသိုၵ်းတင်းသွင်ၽၢႆႇ သၢမ်ပႃႈ လႆႈၾၢင်ႉတူဝ် ႁၢင်ႈႁႅၼ်းၵၢၼ်သိုၵ်းဝႆႉ ဝႃႈၼႆ။ ၸၢႆးမၢဝ်း ၵူၼ်းထုင်ႉမၢဝ်း လၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈႁၼ်သိုၵ်းမၢၼ်ႈတူင်ႉၼိုင် ဢိူမ်ႈၸမ်တပ်ႉပၢင်သဝ်း သိုၵ်းတႆး သိုၵ်းမၢၼ်ႈၶဝ် လတ်းၶၢမ်ႈမႃး တၢင်းၼႂ်းတူင်ႈၼႃး ၵူၼ်းပိုၼ်ႉတီႈတႄႉ ဢွၼ်ၵၼ်ၵူဝ်ၶႃႈဢေႃႈ ဝႃႈၼႆ။ တပ်ႉသိုၵ်းသွင်ၸုမ်းၼႆႉ တူင်ႉၼိုင်ယူႇသဝ်း မၢၼ်ႈႁွင်ႇတူင်ႇၼႆႉၼေႃႈ ၼႂ်းၸႄႈဝဵင်းၼမ်ႉၶမ်း ၽၢႆႇႁွင်ႇထုင်ႉမၢဝ်း။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ဢၼ်တူင်ႉၼိုင်ဢိူမ်ႈၸမ်ၸူးသိုၵ်းတႆးၼၼ်ႉ ဢဵၼ်ႁႅင်းသိုၵ်းၶဝ် တေမီးမွၵ်ႈ 300 ၵေႃႉ ဝႃႈၼႆ။ ၽူႈမီးပုၼ်ႈၽွၼ်းၼႂ်း SSPP ပွတ်းထုင်ႉမၢဝ်း ၸဝ်ႈၼိုင်ႈ လၢတ်ႈဝႃႈ တင်းပွတ်းၼႆႉ တူၵ်းၵႂႃႇၼႂ်းၸႄႈဝဵင်းၼမ်ႉၶမ်းဢေႃႈ။ သိုၵ်း RCSS ၵေႃႈမီး SSPP ႁဝ်းၶႃႈၵေႃႈမီး။ ပေႃးတူၺ်းငဝ်းလၢႆးတေႃႈလဵဝ်တႄႉ မၼ်းၸမ်လႅၼ်လိၼ်ၶႄႇၼႃႇ ၽၢႆႇၶႄႇၵေႃႈ ဢမ်ႇၶႂ်ႈႁႂ်ႈသဵင်ၵွင်ႈတႅၵ်ႇ။ သိုၵ်းမၢၼ်ႈတႄႉ ထႅမ်ႁႅင်းသိုၵ်းၵႂႃႇမႃးယူႇတိၵ်းတိၵ်းယဝ်ႉ ဝႃႈၼႆ။ ၽွင်းႁၢင်လိူၼ်ၵျူႇလၢႆႇၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်းၶိုၼ်ႈပွတ်းႁွင်ႇ တင်းၼမ်တင်းလၢႆ ၸွမ်းသဵၼ်ႈတၢင်းသၢႆတၢင်းလူင်ၵေႃႈ လႆႈႁၼ်လူတ်ႉၵႃးသိုၵ်းမၢၼ်ႈ သုတ်းသၢႆတၢင်း ပႃးၸဵမ်ႁႅင်းသိုၵ်းၶူမ်ႇလူမ်ႈ ၸဝ်ႈၵႃး ဢၼ်လႅၼ်ႈတၢင်းလႃႈသဵဝ်ႈ မူႇၸေႊ လၢတ်ႈၼႄၼင်ႇၼႆ။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးယၢမ်းႁူဝ်ၶမ်ႈၼႆႉ သိုၵ်းမၢၼ်ႈတူင်ႉၼိုင် ၶဝ်ဢိူမ်ႈၸမ်တီႈတပ်ႉပၢင်သဝ်းႁဝ်းၶႃႈဢေႃႈ။ ၶဝ်ၶိုၼ်းမႃးႁဵတ်းသင် ၶဝ်ၶိုၼ်းမႃးႁဵတ်းသင် ဢၼ်ဝႃႈၼၼ်ႉၼႃႇ ႁဝ်းၶႃႈဢမ်ႇႁူႉ။ ယၢမ်းလဵဝ်ၼႆႉ တင်းသွင်ၽၢႆႇတိုၵ်ႉၶဵင်ႈၶႅင်ၵၼ်ဝႆႉယူႇ ဝႃႈၼႆ။ ပွတ်းထုင်ႉၼႆႉ ပဵၼ်ၼႃႈတီႈလိၼ်သိုၵ်းတႆးတူင်ႉၼိုင်ယူႇ သဝ်းမႃးၸဵမ်မိူဝ်ႈလႂ်။ မိူဝ်ႈပီ 2013 ၼၼ်ႉၵေႃႈ သိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS ၼႃႈလိၼ်သိုၵ်း 701 ဢၼ်ပၵ်းတူင်ႉၼိုင် တၢင်းပွတ်းထုင်ႉမၢဝ်းၼႆႉ ႁၢဝ်ႈႁႅင်း ဝႃႈၼႆ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းဢၼ်လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ဝႆႉၸုမ်းၼိုင်ႈသေ ယၢမ်းလဵဝ် တိုၵ်ႉၶတ်းၸႂ်သႂ်ႇႁႅင်း သူၼ်းဢီး တႃႇတေပဵၼ်မႃး ပၢင်ၵုမ်လူင် ပၢင်လူင်ႁူဝ်ပၢၵ်ႇ 21 ပီ ပွၵ်ႈၵမ်းထူၼ်ႈသီႇယူႇ။ SSPP/SSA ၼႆႉၵေႃႈ လႆႈလူင်းလၢႆးမိုဝ်းၵိုတ်းတိုၵ်း တင်းလူင်ပွင်ၸိုင်ႈမၢၼ်ႈ ၸၼ်ႉမိူင်းႁူမ်ႈတုမ် မိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမႆႈၸႂ်တႄႉၼႆႉၼေႃႈ တွၼ်ႈတႃႇတပ်ႉသိုၵ်းၸိုင်ႈတႆး RCSS 701 လႄႈ တပ်ႉသိုၵ်းၸိုင်ႈတႆး SSPP ၼႆႉၼေႃႈ ဢၼ်ယူႇသၢင်ႈၵိၼ်သဝ်းဝႆႉယူႇတီႈမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ပွတ်းထုင်ႉမၢဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေဝႆႉမဝ်မၢင်လႃးလႃးၼႆႉၼေႃႈ ယူႇယၢင်ႇမီးသတိဝီႇရိယၵၼ်ၵူႈၶၢဝ်းယၢမ်းၶႃႈ။ ၵွပ်ႈဝႃႈ ယၢမ်းလဵဝ် သိုၵ်းမၢၼ်ႈလႆႈထႅမ်ႁႅင်းသိုၵ်း ၼႂ်းၶၢဝ်ႇလပ်ႉလပ်ႉတႄႉဝႃႈ ႁႃႈတပ်ႉၵွင်ၼႆႉၶႃႈၼေႃႈ။ ႁႃႈတပ်ႉၵွင်ၵေႃႈ ဝူၼ်ႉဝႃႈမွၵ်ႈ 500 ပၢႆၶႃႈ၊ ၼိုင်ႈတပ်ႉၵွင်ၵေႃႈ 100 ၼႆႉၶႃႈၼေႃႈ။ ၵွပ်ႈၼၼ်လႄႈ တပ်ႉသိုၵ်းၸိုင်ႈတႆးၶႃႈ တင်းသွင်ၸုမ်းၼႆႉၼေႃႈ မႃးတေပဵၼ် SSPP ၶူဝ်းၶဵဝ် RCSS ၶူဝ်းလၢႆးၼႆႉၼေႃႈ ၵေႃႈ ၶိုင်လၢႆးမၼ်းဝႆႉလီလီၶႃႈ။ သိုၵ်းမၢၼ်ႈၶဝ်ႈမႃးၸမ်မိူဝ်ႈလႂ်ၵေႃႈ ပႂ်ႉႁပ်ႉတွၼ်ႈၶဝ် လီလီငၢမ်းငၢမ်းၶႃႈ။ ၵွပ်ႈဝႃႈ ၶဝ်မႃးႁႃထိုင်တီႈယဝ်ႉၵေႃႈ ထိုင်ၶၢဝ်းယၢမ်းမၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ် ႁႂ်ႈတူဝ်တၼ်းယူႇ ၵူႈၶိင်ႇၵူႈယၢမ်းၶႃႈ။ ယႃႇဝႆႉမဝ်မၢင်ၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပိုၼ်ႉတီႈ မိူင်းတႆးလႄႈမိူင်းၶႄႇၼႆႉၼေႃႈ ၸမ်ၵၼ်ၼႆႉၼေႃႈ ပဵၼ်လႅၼ်လိၼ်ၶႃႈ လႅၼ်လိၼ်တႆးလႄႈၶႄႇၼႆႉၼေႃႈ မိူင်းထုင်ႉမၢဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈမႃး ႁႃႈတပ်ႉၵွင်ၼႆႉၼေႃႈ ၵေႃႈၶႂ်ႈၽၢၵ်ႇထိုင် တပ်ႉသိုၵ်းၸိုင်ႈတႆးၶႃႈ ဝႃႈတေပဵၼ်ၶူဝ်းၶဵဝ်ႁႃႉ ၶူဝ်းလၢႆးၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ၵူႈၶိင်ႇၶၢဝ်းယၢမ်းၶႃႈ။ ႁူႉဝႃႈ သိုၵ်းမၢၼ်ႈတေၶဝ်ႈမႃး ပိုတ်းယိုဝ်းယၢမ်းလႂ်ၼႆႉၼေႃႈ ၶၢဝ်းလႂ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမႆႈၸႂ် တွၼ်ႈတႃႇပေႃႈမႄႈပီႈၼွင်ႉ ၵူၼ်းမိူင်းၶႃႈ ၼႂ်းပွတ်းတွၼ်ႈၼၼ်ႉတႄႉၼႆႉၼေႃႈ။ သင်ပဵၼ်ပၢင်တိုၵ်းၵၼ်ၶိုၼ်ႈမႃးၼႆႉၵေႃႈ ၵူၼ်းတီႈဢၼ်လႆႈတုၵ်ႉၶ လႆႈပၢႆႈၽေးပၢင်တိုၵ်းၼႆႉၵေႃႈ ဢမ်ႇပူၼ်ႉတေႃႇလႆႈ ပေႃႈမႄႈၵူၼ်းမိူင်းၼႆႉၼေႃႈ။ ၶၢဝ်းၼႆႉၵေႃႈ တိုၵ်ႉပဵၼ်ဝႆႉ ၶၢဝ်းႁိုဝ်ႉၶၢဝ်းၽူၼ်ၼႆႉၼေႃႈ ၽွင်းတိုၵ်ႉႁဵတ်းသူၼ်ယဝ်ႉၵေႃႈ ႁဵတ်းၼႃးၶႃႈ။ သင်ဝႃႈမီးပၢင်တိုၵ်း ၵိူတ်ႇၶိုၼ်ႈမႃးထႅင်ႈၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈၼႆႉၵေႃႈ တေဢမ်ႇလႆႈႁဵတ်းၵၢၼ်ႁဵတ်းၼႃး ဢမ်ႇလႆႈႁဵတ်းသူၼ်ႁဵတ်းၼႃးၵၼ်ယဝ်ႉၼႆႉၼေႃႈ လူဝ်ႇလႆႈပၢႆႈၽေးပၢင်တိုၵ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇႁူႉဝႃႈ ပၢင်တိုၵ်းတေမီးယူႇၶႃႈႁႃႉ ဢမ်ႇၼၼ်ၵေႃႈ ဢမ်ႇမီးၵေႃႈ ၸၢင်ႈပဵၼ်လႆႈၶႃႈ။ ပဵၼ်လႆႈသွင်လွင်ႈ ယဝ်ႉၵေႃႈ သွင်တၢင်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ယႃႇပေလိုမ်းၼႆႉၼေႃႈ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႈထႅင်ႈၵမ်းၼိုင်ႈၼႆႉၼေႃႈ။ မႂ်ႇသုင်ၶႃႈ။